ၵေႃႈလႆႈမႃးၼႃႇ ၼႃႈဝီး ပေႃးဢမ်ႇၵိၼ်သိူဝ်း ၶီႈၶီႈငဝ်ငဝ်ဝႆႉလႃႈ။ မႂ်းၵေႃႈလႆႈမႃး ၼႃႈဝီး ၶီႈၶီႈငဝ်ငဝ်ဝႆႉလႃႈ။ မႃးၼင်ႈၵွၼ်ႇၼႃႇ။ ၼႃႈ ပေႃးဢမ်ႇၵိၼ်သိူဝ်းဢိတ်းၼႃႇ။ တူၺ်းၼႃႇမေႃႈ။ ၸႂ်ႈႁႃႉ လုၵ်ႉၼၼ်ႉမႃးၵေႃႈလႆႈမႃးၼႃႇ။ ၸႂ်ႈ ပေႃးလီ ပေႃးလႄႈၵေႃႈ မႃးၼႆႉၵေႃႈ ဢဝ်ၵႂႃႇမႃး မႃးၼႃႇ။ ၸႂ်ႈ လီဢမ်ႇလၵ်း။ ယၢႆးသပ်းယွင်ႇဢၼ်လဵဝ်ၼၼ်ႉ ၸႂ်ႈႁႃႉတေႃႈ။ မိူဝ်ႈၵမ်းပူၼ်ႉ မိူဝ်ႈဝၼ်းၵွင်ႁၵ်ႉၼႃႇ။ ဢေႃႈ ႁႃသိုဝ်ႉၶွင်တွၼ်ႈၵႂႃႇ တွၼ်ႈၵွင်ႁၵ်ႉႁႃႉၼႆဝႃႇ။ ႁၢင်ႈႁီႉၼၼ်ႉၼႃႇ။ ဝၢႆးမႃးတၢၼ်ႇတၢၼ်ႇ ႁႃဝႃႈ ႁႃတေမိူဝ်းထၢမ်ၼႆဝႃႇ။ ႁႃမိူဝ်းထၢမ်ၵေႃႈမႄႈ ပေႃႈမႄႈၵေႃႈၽွမ်ႉ ၽွမ်ႉမူတ်းဢဝ်မေႃႈ။ ၵိုတ်းၵေႃႉၼၼ်ႉၼႃႇ ဢၼ်ၽွမ်ႉႁႃၼႆႉ ၸၢင်ႈႁိုဝ်ဢဝ်မႃးဢိတ်းၼႆႉ။ ႁၢင်ႈႁီႉႁၢင်ႈ လႄႈၵေႃႉၼႆႉ။ ဢူဝ်ႈ ဢူဝ်ႈ ဢမ်ႇၸႂ်ႈ။ ဢေႃႈ မီးၽူဝ်ၵေႃႈယွၼ်းဢေႃႈ။ မၼ်းလၢတ်ႈႁႃတေမိူဝ်းတႄႇၼႆႉ မေႃဝႃႈမၼ်းမီးၽူဝ်။ သြႃႇ ႁႃႁီႉၵဝ်ႇၵၼ်တေမိူဝ်းတႄႇ။ ႁႃထၢမ်မႃး ၸွင်ႇမီးၸူႉၼႆၵႂႃႇ။ ဢေႃႈ ႁႃထၢမ်မႃး ၸွင်ႇမီးၸူႉ မၼ်းဝႃႈမီး။ တွင်းတႄႉၵေႃႈ ႁၢမ်ႈထၢမ်မၼ်းၼႆ တွင်းမီးၽူဝ်ႁႃႉၼႆ။ ႁၢမ်ႈထၢမ် ႁၢမ်ႈထၢမ် ႁႃထၢမ်ဝႃႈ ဢိူဝ်ႈ တွင်းမီးၸူႉႁႃႉၼွင်ႉ မၼ်းဝႃႈမီးၼႆဝႃႇ။ ၸႂ်ႈ မီးႁႃႉၵေႃႈ ၵဝ်ဢဝ်မိူဝ်းႁွတ်ႈႁိူၼ်းၶဝ်ၼၼ်ႉၼႃႇ။ မၼ်းၵေႃႈၸႂ်ႈလူးၼေႃႈ ဝႃႈ မၼ်းမီးၸူႉၼႆ ၶီႈႁွတ်ႈႁိူၼ်းၼႃႇ။ ႁႃႉ မီးလႃႈ ၼႆဝႃႈ မီးၸူႉ မၼ်းဝႃႈ ၸူႉတႄႉ မီးၽူဝ်ဝႆႉၼႆဝႃႇ။ ဢေႃႈ ဢၼ်ၼႆႉၶႃႈ။ မိူဝ်ႈႁႃထၢမ်လီလီ ႁႃဝႃႈ ၸွင်ႇမီးၸူႉ ႁႃဝႃႈ မီးၸူႉၼႆလူးၼေႃႈ။ မီးၸူႉ ၸႂ်ႈ ႁႃၵေႃႈ ၸႂ်ယႂ်ႇၼႃႇ ၸႂ်ယႂ်ႇ ၸႂ်ၼႆႉသိုဝ်ႉၼႃႇ ၼႃႇ။ ၵၢၼ်သိုဝ်ႉၶွင်တွၼ်ႈဝၼ်းထီႉ 14 ပၼ် ႁႃမိူဝ်းၸွမ်းဢဝ် လိူၼ်လၢႆးဢဝ် လိူၼ်လၢႆး ႁႃလႆႈလၢတ်ႈၼႄသြႃႇ ပေႃးသြႃႇထၢမ် သၢဝ်ထၢမ်မႃးၼႆႉၼေႃႈ တွင်းသူပႃႈမီးၽူဝ်ႁႃႉ ၼႆၵေႃႈ မၼ်းလႄႈၵေႃႈ မၼ်းလူဝ်ႇထၢမ်ၼႆႁႃႉ။ လူဝ်ႇထၢမ်မၼ်းဝႃႈ မၼ်းၸဝ်ႈလၢႆးၼႃႇ။ ႁႃႉ မၼ်းၼၼ်ႉ ႁႃၵႂႃႇထၢမ်ၵေႃႉၶဝ်မႃး ႁႃၵႂႃႇထၢမ် ၸွင်ႇမီးၸူႉ မီးဝႃႈၼေႃႈ။ ပိူဝ်ႈႁႃထၢမ် ထၢမ်ပေႃးမီးၸူႉ ၽူဝ်လူးၸွင်ႇမီးၼႆႉ ႁိုဝ်မႃး လႃႇသၵ်ႉမၼ်းႁႃႉယဝ်ႉ။ ၼၼ်ႉၼႃႇ မီးလၢႆဢၼ်ဝႃႈ။ ၸူႉဝႃႈမီးတီႈ မီးၽူဝ် ယွင်ႇယူႇၼႆႉ တႃႇပၼ်ႁႃႉ သၵ်ႉ ဝႃႈၶႂ်ႈလႆႈလႅၼ်ႈပၢႆႈၵမ်းလဵဝ်။ လႆႈလႆႈဝႃႈၼၼ်ႉၼႃႇ။ ထၢမ်ႁိုဝ်ၵေႃႈ ဢမ်ႇလႆႈသႂ်ႇႁႄႉ ၵူၼ်းယိင်းမိူဝ်ႈလဵဝ်ၼႆႉ။ လႆႈႁဵတ်းၼၼ်မႃးဝႃႈၼၼ်။ ပေႃးထၢမ်ဝႃႈ ၸွင်ႇမီးၸူႉၼႆလၢႆလၢႆ ႁၢမ်ႈလဵမ်ႈလီၼႃႇ။ ၼႃႇ ပေႃးထၢမ်ဝႃႈ ၸွင်ႇမီးၽူဝ်ၼႆ ပႃးႁၢမ်ႈ ၸူႉႁၢမ်ႈမီး ႁၢမ်ႈႁိုဝ်ဝႃႈမီးၽူဝ်ၼႆ ႁၢမ်ႈၺႃးၵိၼ်ၵႂၢမ်းလႃႇလႄႈၼႆႉ။ တႄႉၼႃႇ မၼ်းၸၢင်ႈႁိုဝ်။ ႁဵတ်းမၢဝ်ႇၵေႇၼႆၵေႃႈယဝ်ႉမႃး။ သြႃႇ ၸႂ်ယဵၼ် ဝူၼ်ႉပွတ်းတီႈလႂ် ၵူႈသြႃႇႁႃထၢမ်ၼႆ ၵူႈၵႂႃႇထၢမ်ၼိုင်ႈပွၵ်ႈၼႆၼႃႇ။ ၸွင်ႇမီးၽူဝ်မီးၸူႉ ၸွင်ႇမီးၸူႉမီးၽူဝ်ႁႃႉ ၼႆ ဝႃႈၼႆၵေႃႈမိူၼ်ၼႃႇ။ ထၢမ်တင်းသွင်မဵဝ်းၼႆႉ။ ထၢမ်သွင်မဵဝ်းၼႆ။ ၸွင်ႇမီးၸူႉၼႆၼေႃႈ။ ၸွင်ႇမီးၽူဝ်ၼႆၼေႃႈ။ လူဝ်ႇထၢမ် ၸွင်ႇမီးၽူဝ်ၼႆ တၢင်းယဝ်ႉမႃး။ ၸွင်ႇမီးၽူဝ် ၸွင်ႇမီးၸူႉၼႆၼႃႇ။ ဢူဝ်ႈ ႁူႉလၢႆးထၢမ်မၼ်းမႃး။ ႁူႉလၢႆးထၢမ်မၼ်း။ ထၢမ်ဝႃႈ ၼွင်ႉ ၸွင်ႇမီးၽူဝ်ၼႆ ၵမ်းလဵဝ်ၼေႃႈ။ ဝႃႈၵမ်းလဵဝ်။ ဝႃႈမီးၽူဝ် ၸွင်ႇမီးၸူႉၼႆ ၸွင်ႇၵႂႃႇထၢမ်မႃးၼႆၼေႃႈ။ ႁဵတ်းၼၼ်လႄႈ။ ၼၼ်ႉၼႃႇ ဝႃႈၼၼ်။ ႁဝ်းလႆႈသႂ်ႇပၼ်လၢႆးသြႃႇၵႂႃႇ ၵဝ်သၢဝ်ၼႆႉ ပေႃး ၺႃးလၢႆပွၵ်ႈၵၼ်မႃးၼႆၼႃႇ။ ၸႂ်ႈႁႃႉ။ ပေႃးၵႂႃႇထၢမ်ဝႃႈ ၸွင်ႇမီးၸူႉႁႃႉၼွင်ႉ။ မီးၶႃႈဝႃႈ။ ႁဵတ်းမႃး ၸွင်ႇမၼ်းမီးၽူဝ်။ ပေႃးထၢမ်ၵမ်းလိုၼ်းၼႃႇ ဢဝ် သူၼၼ်ႉထၢမ်လူးဝႃႈ ၸွင်ႇႁဝ်းမီးၽူဝ်ၼႆၼေႃႈ။ တႄႉၵေႃႈၼႃႇ။ ႁႃၵႂႃႇထၢမ်ပဵၼ်ၵေႃႉ ၸွင်ႇမီးၸူႉ မီး ၸွင်ႇမီးၽူဝ် ၸူႉၸွင်ႇမီး လီႁိုဝ်မီးၽူဝ်ဢႃႈ။ မၼ်းလၢႆလၢႆဢႃႈၼႃႇ။ လၢႆမၼ်းၶႆႈၼႃႇ။ လၢႆ ပိူၼ်ႈတေၶဝ်ႈဝႃႇၼႆႉ ၶိင်းပႆႇၶိုင်ပႆႇႁႃႁႃႉၼႆ ႁိုဝ်ၼႆႁႃႉ။ ႁႃလႆႈလွႆးလွႆးဝႃႈ ပိူၼ်ႈဝႃႈလွႆးလွႆး ၸွင်ႇပဵၼ်ပွႆးၼႆဝႃႈၼႃႇ။ ဝႃႈ ၸဝ်ႈဝႃႈ ၶဝ်ႈဝႃႇ ၶဝ်ႈဝႃႇ ဢွၵ်ႇဝႃႇ ႁႂ်ႈၼႆ ပီယဝ်ႉပီ လီလီၼႆႉ။ ႁႃဝႃႈ ႁႃပဵၼ်မၢဝ်ႇလူဝ်ႇၵႂႃႇ ႁႂ်ႈၼႆ လီဢဝ်ယဝ်ႉၼႆမႃး။ ၸႂ်ႁိုဝ်ယဝ်ႉၼႃႇ။ ဢႅပ်ႇၸႂ်လၢႆးယဝ်ႉၼႃႇ။ ၵႂႃႇ မၼ်းၼၼ်ႉ ႁႃၵႂႃႇ ႁႃလႄႇသၢဝ်ၼႃႇ မၼ်းၼၼ်ႉ။ ၵႂႃႇ ၶမ်ႈမႃး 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 ၵႂႃႇ။ ၵႂႃႇ မႃးတေႃႇၼႃႇ။